မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးလၢတ်ႈၼႄပၼ် လိၵ်ႈၶႄႇႁၢၼ်ႉယုၺ်ႇ ၼမ်ႇပၢတ်ႈ 1 မၢႆ 8 ၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်မႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ၼမ်ႇပၢတ်ႈ 1 吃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  ၼႆႉ တေဝႃႈ ၵိၼ်ၼႆၶႃႈၼေႃႈ။ ၼမ်ႇပၢတ်ႈ 2 饭 饭 饭 တေဝႃႈ ၶဝ်ႈၼႆၶႃႈၼေႃႈ။ ပေႃးႁဝ်းဝႃႈ 吃饭 ၼႆၵေႃႈ ၵိၼ်ၶဝ်ႈၼႆၶႃႈၼေႃႈ။ ဢေႃႈၶႃႈ ၼမ်ႇပၢတ်ႈ 3 ၼႆၶႃႈၼေႃႈ။ 午饭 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 ၼႆႉ တေပဵၼ် ၶဝ်ႈဝၼ်းၼႆၶႃႈၼေႃႈ။ ၼမ်ႇပၢတ်ႈ 4 早饭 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 တေပဵၼ် ၶဝ်ႈၼႂ်ၼႆၶႃႈၼေႃႈ။ ဢေႃႈၶႃႈ ၼမ်ႇပၢတ်ႈ 5 晚饭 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 တေပဵၼ် ၶဝ်ႈၶမ်ႈၼႆၶႃႈၼေႃႈ။ ၼမ်ႇပၢတ်ႈ 6 面条 面条 တေပဵၼ် ၶဝ်ႈသွႆးၼႆၶႃႈၼေႃႈ။ ၼမ်ႇပၢတ်ႈ 7 中午 中午 တေပဵၼ် ၵၢင်ဝၼ်းၼႆၶႃႈၼေႃႈ။ ၼမ်ႇပၢတ်ႈ 8 饺子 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 ၼႆႉ တေပဵၼ် ၽႅတ်ႉထူဝ်ႇၼႆၶႃႈၼေႃႈ။ ၼမ်ႇပၢတ်ႈ 9 晚上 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 ၼႆႉ တေပဵၼ် ၵၢင်ၶမ်ႈၼႆၶႃႈၼေႃႈ။ 米饭 米饭 ၼမ်ႇပၢတ်ႈ 10 米饭 တေပဵၼ် ၶဝ်ႈၼႆၶႃႈၼေႃႈ။ ၼမ်ႇပၢတ်ႈ 11 和 和 和 တေဝႃႈ လႄႈၼႆၶႃႈၼေႃႈ။ သူလႄႈႁဝ်း တေဝႃႈ 我和你 ၼႆၶႃႈၼေႃႈ။ တေပဵၼ်ၸိူင်ႉၼႆ မိူၼ်ၸိူင်ႉဝႃႈ ၶဝ်ႈၼႂ်လႄႈ ၶဝ်ႈဝၼ်းၼႆ 早饭和晚饭我吃面条 ၶဝ်ႈၼႂ်လႄႈ ၶဝ်ႈဝၼ်း ၶႃႈၵိၼ်ၶဝ်ႈသွႆးၵူၺ်းၼႆၶႃႈၼေႃႈ။ ဢေႃႈၶႃႈ မၼ်းတေပဵၼ်ၸိူင်ႉၼႆၶႃႈဢေႃႈ။ ႁဝ်းၵႂႃႇတူၺ်းၸွမ်းၵၼ်ထႅင်ႈ တေပဵၼ် သႃႇၵျွင်းမၼ်းၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈမၼ်းတေဝႃႈ 我们吃午饭 ႁဝ်းၶႃႈၵိၼ်ၶဝ်ႈဝၼ်းၼႆၶႃႈၼေႃႈ။ 小华吃早饭 သျၢဝ်ႇႁႂႃႇၵိၼ်ၶဝ်ႈၼႂ်ၼႆၶႃႈၼေႃႈ။ 小华吃午饭 သျၢဝ်ႇႁႂႃႇၵိၼ်ၶဝ်ႈဝၼ်းၼႆၶႃႈၼေႃႈ။ 小华吃晚饭 သျၢဝ်ႇႁႂႃႇၵိၼ်ၶဝ်ႈၶမ်ႈၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်သိုပ်ႇတူၺ်းထႅင်ႈ တၢင်းတႂ်ႈၼႆႉထႅင်ႈၼႆၶႃႈၼေႃႈ။ 早上爸爸吃面条 ၵၢင်ၼႂ်ၸဝ်ႉ ပေႃႈၵိၼ်ၶဝ်ႈသွႆးၼႆၶႃႈၼေႃႈ။ 中午妈妈吃饺子 ၵၢင်ဝၼ်း မႄႈၵိၼ်ၽႅတ်ႉထူဝ်ႇၼႆၶႃႈၼေႃႈ။ 晚上我们吃米饭 ၵၢင်ၶမ်ႈ ႁဝ်းၶႃႈၵိၼ်ၶဝ်ႈၼႆၶႃႈၼေႃႈ။ သိုပ်ႇတူၺ်းထႅင်ႈ တၢင်းတႂ်ႈၼႆႉထႅင်ႈၶႃႈ။ 我和妹妹去动物园 ၶႃႈလႄႈတင်းၼွင်ႉယိင်း ၵႂႃႇသူၼ်သတ်းၼႆၶႃႈၼေႃႈ။ ၵႂႃႇလႄႇသူၼ်သတ်းၼႆၶႃႈၼေႃႈ။ တေဝႃႈ ၶဝ်ၵႂႃႇသူၼ်သတ်းၼႆၶႃႈ။ 小华和小钱是同学 သျၢဝ်ႇႁႂႃႇလႄႈတင်း သျၢဝ်ႇၶျႅၼ်ႇ ၶဝ်ပဵၼ်တႆးၵေႃႉၵၼ်ၼႆၶႃႈၼေႃႈ။ တႆးၵေႃႉၶိုၼ်ႈႁူင်းႁဵၼ်းၵၼ်ၼႆၶႃႈၼေႃႈ။ တႆးၵေႃႉၶၢၼ်းလဵဝ်ၵၼ်ၼႆၶႃႈ။ 爸爸和妈妈吃早饭 ပေႃႈလႄႈတင်းမႄႈ ၵိၼ်ၶဝ်ႈၼႂ်ၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်မႃးတူၺ်း သႃႇပၢႆးမၼ်းၸွမ်းၵၼ်ၼႆၶႃႈၼေႃႈ။ 中午我们吃午饭 ၵၢင်ဝၼ်း ႁဝ်းၶႃႈၵိၼ်ၶဝ်ႈဝၼ်းၼႆၶႃႈၼေႃႈ။ 我吃面条 ၶႃႈၵိၼ်ၶဝ်ႈသွႆးၼႆၶႃႈၼေႃႈ။ 我吃面条 ၶႃႈၵိၼ်ၶဝ်ႈသွႆးၼႆၶႃႈၼေႃႈ။ 小红和小钱吃米饭 သျၢဝ်ႇႁူင်လႄႈ သျၢဝ်ႇၶျႅၼ်ႇ ၵိၼ်ၶဝ်ႈၼႆၶႃႈၼေႃႈ။ 小红和小钱吃米饭 ၼႆၶႃႈၼေႃႈ။ 老师吃饺子 သြႃႇမႃႉ မေႃသွၼ် ၵိၼ်ၽႅတ်ႉထူဝ်ႇၼႆၶႃႈၼေႃႈ။ 老师吃饺子 老师吃饺子 ၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်ဢၢၼ်ႇတူၺ်းၸွမ်းၵၼ်ထႅင်ႈၶွၵ်ႈၼိုင်ႈၶႃႈ။ 中午我们吃午饭，我吃面条，小红和小钱吃米饭，老师吃饺子。 ဢေႃႈၶႃႈ ပေႃးဝႃႈမၼ်းမီးလွင်ႈလီယူႇၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၽွင်ႈၼႆၶႃႈၼေႃႈ။ 谢谢大家，再见。